မႂ်ႇသုင်ၶႃႈ။ ဝီႇတီႇဢူဝ်ႇၼႆႉၵေႃႈ ၶႃႈတေမႃးလၢတ်ႈလွင်ႈသိၼ် ဢၼ်ဝႃႈၼႆႉၶႃႈ။ လွင်ႈသိၼ်ၶႃႈၼေႃႈ။ သိၼ်ဢၼ်ဝႃႈၼႆႉၵေႃႈ မီးလၢႆမဵဝ်းၶႃႈၼေႃႈ။ မီးသိၼ်ႁႃႈ သိၼ်ပႅတ်ႇ သိၼ်ၵဝ်ႈ သိၼ် 10 လႄႈ သိၼ် 227 ၶႃႈ။ ဢွၼ်တၢင်းသုတ်းၵေႃႈ သိၼ်ႁႃႈ ဢၼ်ဝႃႈၼႆႉ ပဵၼ်သိၼ်ၶွင်ၵူၼ်းႁိူၼ်းၶႃႈၼေႃႈ။ ပိူဝ်ႈႁႂ်ႈၵူၼ်းႁိူၼ်းၼၼ်ႉ ၵျၢင်ႉၵမ် ပိူဝ်ႈပတိပတ်ႉႁႂ်ႈထိုင် ပဵၼ်သေႃးတႃႇပၢၼ်ႇလႆႈ ၼႂ်းၸူဝ်ႈၸၢတ်ႈၼႆႉၶႃႈၼေႃႈ။ သင်ဝႃႈၵူၼ်းႁိူၼ်းၵေႃႉၼၼ်ႉ မီးသတ်ႉထႃးယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းသမ်ႇမႃႇသမ်ႇပုတ်ႉထ မီးသတ်ႉထႃးယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းထမ်ႇမၶွင်သမ်ႇမႃႇသမ်ႇပုတ်ႉထ မီးသတ်ႉထႃးယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းသင်ႇၶႃႇဢရိယႃႇ ဢၼ်ပဵၼ်သႃႇဝၵၶွင်သမ်ႇမႃႇသမ်ႇပုတ်ႉထၶႃႈ။ ယဝ်ႉၵေႃႈ ပဵၼ်ၽူႈထိုင်ၽွမ်ႉလူၺ်ႈသိၼ်ႁႃႈသဵၼ်ႈၼႆႉၶႃႈၼေႃႈ။ ဝူၼ်ႉထိုင်သိၼ်ႁႃႈ ဝူၼ်ႉထိုင်သိၼ်ၸဝ်ႈၵဝ်ႇယူႇတႃႇသေႇ ၵူၼ်းႁိူၼ်းၵေႃႉၼၼ်ႉ မိူဝ်ႈမီးသေႃးတႃႇပတ်ႉတိယင်ႇၶ သီႇၶေႃႈသီႇပိူင်ၼႆႉ တဵမ်ထူၼ်ႈ ပေႃးၼႆၸိုင် ၵူၼ်းႁိူၼ်းၵေႃႉၼၼ်ႉၵေႃႈ ပဵၼ်သေႃးတႃႇပၢၼ်ႇလႆႈ ၼႂ်းၸူဝ်ႈၸၢတ်ႈၼႆႉ ဢမ်ႇလူဝ်ႇပႂ်ႉၸၢတ်ႈၼႃႈယဝ်ႉၶႃႈ။ ဢၼ်ၼႆႉပဵၼ်သိၼ်ႁႃႈ သိၼ်ၶွင်ၵူၼ်းႁိူၼ်းၶႃႈၼေႃႈ။ ၵမ်းၼႆႉသမ်ႉ မႃးလၢတ်ႈထိုင်လွင်ႈသိၼ်ၶွင်ၸဝ်ႈသင်ႇၶႃႇရႁၢၼ်းၶဝ်ၶႃႈ။ သိၼ်ၶွင်ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉသမ်ႉ မီးပႅတ်ႇ မီးသိၼ်ပႅတ်ႇ သိၼ်ၵဝ်ႈ သိၼ် 10 လႄႈ သိၼ် 227 ၶႃႈၼေႃႈ။ ဢၼ်ႁဝ်းၶႃႈႁူႉႁူႉႁၼ်ႁၼ်ယိၼ်းယိၼ်း လႆႈထွမ်ႇလႆႈယိၼ်းၵၼ်ယူႇၼႆႉၵေႃႈ မီးယူႇၵႃႈၼႆႉၶႃႈၼေႃႈ။ မီးသိၼ်ႁႃႈ သိၼ်ပႅတ်ႇ သိၼ်ၵဝ်ႈ သိၼ် 10 လႄႈ သိၼ် 227 ၼႆႉၶႃႈၼေႃႈ။ တီႈတႄႉမၼ်း သိၼ်ၶွင်ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ မီးၼမ်ထိုင်ပဵၼ် 3228 ၶေႃႈၵွၼ်ႇၶႃႈ။ ထွမ်ႇလီလီၶႃႈၼႃႈ။ သိၼ်ၶွင်ၸဝ်ႈရႁၢၼ်းသင်ႇၶႃႇၶဝ်ၼႆႉ မီး 3228 ၶေႃႈၶႃႈ။ ၵွပ်ႈသင်လႄႈ သိၼ်ၶွင်ၸဝ်ႈရႁၢၼ်းသင်ႇၶႃႇၶဝ်ၼႆႉ မီးၼမ်ပေႃးပဵၼ်ဢၼ်ၼႆႉ ဢမ်ႇၵျၢင်ႉၵမ်ၸွမ်းလႆႈယူႇၼႆ ဢမ်ႇလႆႈၶႃႈ။ ၸဝ်ႈသင်ႇၶႃႇရႁၢၼ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵမ်ႈပႃႈၼမ်ၶႃႈၼေႃႈ၊ ဢမ်ႇၵျၢင်ႉၵမ်ၸွမ်းလႆႈၶႃႈ။ တေႃႈၼင်ႇ သိၼ် 227 ၵူၺ်းၵေႃႈ ဢမ်ႇၸွမ်းလႆႈတဵမ်ထူၼ်ႈယဝ်ႉၶႃႈ။ ယႃႇဝႃႈ သိၼ် 227 ၶႃႈလႃႈ၊ သိၼ်ပႅတ်ႇၵူၺ်းၵေႃႈ ဢမ်ႇၸွမ်းလႆႈတဵမ်ထူၼ်ႈယဝ်ႉၶႃႈ။ ၼင်ႇဢၼ်ၶႃႈယၢမ်ႈႁၼ် ၼႂ်းတိၵ်ႉတွၵ်ႉလႄႈ ၼႂ်းၾဵတ်ႉပုၵ်ႉလႄႈ ၸိူဝ်းၼႆႉၵေႃႈ ၶႃႈၵႆႉလႆႈႁၼ် ၸဝ်ႈသင်ႇၶႃႇရႁၢၼ်းၶဝ် မႃးလၢတ်ႈၵႂၢမ်းဝၵ်း မႃးႁေႃးလႅင်ႇၵႃႇယူႇၸိူဝ်းၼႆႉ။ ဢၼ်ၼႆႉၵေႃႈ ၽိတ်းယဝ်ႉၶႃႈၼေႃႈ။ သမ်ႉဝႃႈ ၵႂၢမ်းဝၵ်းၸိူဝ်းၼၼ်ႉ လႅင်ႇၵႃႇၸိူဝ်းၼၼ်ႉ မၼ်းလၢတ်ႈထိုင်လွင်ႈၽြႃး တြႃး သင်ႇၶႃႇယူႇသေတႃႉ ၵူၺ်းၵႃႈ ၵႂၢမ်းဝၵ်းလႄႈ လႅင်ႇၵႃႇၸိူဝ်းၼၼ်ႉ မၼ်းဢမ်ႇၸႂ်ႈၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၶႃႈၼေႃႈ။ မၼ်းပဵၼ်ၵႂၢမ်းၶွင်ပူႇၸရေး ၵႂၢမ်းၶွင်မေႃလိၵ်ႈၶဝ်တႅမ်ႈ ၸိူဝ်းၼႆႉၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ၵႂၢမ်းဝၵ်းလႄႈ လႅင်ႇၵႃႇၸိူဝ်းၼႆႉ မၼ်းပဵၼ်ၵႂၢမ်းၵူၼ်းႁိူၼ်းၵႃႈ ဢမ်ႇၸႂ်ႈၵႂၢမ်းၶွင်သမ်ႇမႃႇသမ်ႇပုတ်ႉထၶႃႈၼေႃႈ။ ၵွပ်ႈၼၼ်လႄႈ ၸဝ်ႈရႁၢၼ်းၶဝ် ဢမ်ႇထုၵ်ႇလီမႃးလၢတ်ႈၵႂၢမ်းဝၵ်း ဢမ်ႇထုၵ်ႇလီမႃးႁေႃးလႅင်ႇၵႃႇ ဢၼ်ပဵၼ်ၵႂၢမ်းၶွင်ၵူၼ်းႁိူၼ်းၶႃႈ။ ၸဝ်ႈရႁၢၼ်းသင်ႇၶႃႇၶဝ်ၼႆႉ ထုၵ်ႇလီလၢတ်ႈၵႂၢမ်း ဢၼ်ပဵၼ်ၶေႃႈၵႂၢမ်းလေႃးၵုတ်ႉတရႃႇ ဢၼ်လၢတ်ႈလူၺ်ႈလွင်ႈသုၺ်ႇၺတႃႇၼၼ်ႉၶႃႈၼေႃႈ။ ပဵၼ်ၶေႃႈၵႂၢမ်းလိုၵ်ႉ မီးၵႂၢမ်းမၢႆလီ ပဵၼ်ၸၼ်ႉလေႃးၵုတ်ႉတရႃႇ လၢတ်ႈလူၺ်ႈလွင်ႈသုၺ်ႇၺတႃႇ ၸိူဝ်းၼၼ်ႉၶႃႈ။ ၶေႃႈၵႂၢမ်းၸိူဝ်းၼႆႉသမ်ႉ မီးယူႇၼႂ်းပပ်ႉပိတၵတ်ႈ ဢၼ်မီးဝႆႉယူႇၸွမ်းဝတ်ႉၸွမ်းၵျွင်းၶွင်ၸဝ်ႈသင်ႇၶႃႇရႁၢၼ်း ၸိူဝ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၸဝ်ႈသင်ႇၶႃႇရႁၢၼ်းၶဝ် ပႃးလႂ် ၸဝ်ႈလႂ်မႃးထွမ်ႇ မႃးလႆႈႁၼ် ဢၼ်ၶႃႈလႆႈလၢတ်ႈၵႂႃႇၸိူဝ်းၼႆႉၼႆၵေႃႈ ၶႅၼ်းတေႃႈ ယႃႇပေဢဝ်ၵႂၢမ်းၵူၼ်းႁိူၼ်းၵႂႃႇပိုၼ်ၽႄႈ တႅၼ်းတၢင်ၵႂၢမ်းသွၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ၸဝ်ႈႁဝ်းၶဝ် ၸဝ်ႈသင်ႇၶႃႇရႁၢၼ်းၶဝ်ၸိူဝ်းၼႆႉ ပဵၼ်တပႄး ပဵၼ်လုၵ်ႈႁၵ်ႉၶွင်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ ထုၵ်ႇလီဢဝ်ၵႂၢမ်းၶွင်ၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉ မႃးပိုၼ်ၽႄႈၵူၺ်းၶႃႈ။ ဢမ်ႇထုၵ်ႇလီမႃးဢဝ်ၵႂၢမ်းဝၵ်း ၵႂၢမ်းလႅင်ႇၵႃႇ ၸိူဝ်းၼႆႉ မႃးပိုၼ်ၽႄႈၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ သိၼ်ၶွင်ၸဝ်ႈရႁၢၼ်းသင်ႇၶႃႇၶဝ်ၼႆႉ မီးၼမ်ထိုင် 3228 ၶေႃႈၼႆ ဢၼ်ၽြႃးပဵၼ်ၸဝ်ႈ သင်ႇသွၼ်ႁႂ်ႈၸဝ်ႈသင်ႇၶႃႇရႁၢၼ်းၶဝ် လၢတ်ႈၵႂၢမ်းၼၼ်ႉ ႁႂ်ႈလၢတ်ႈၵႂၢမ်းသီႇၶေႃႈ သီႇပိူင် သီႇမဵဝ်းၼႆႉၵူၺ်းၶႃႈ။ ၼိုင်ႈ ႁႂ်ႈလၢတ်ႈထိုင်လွင်ႈတၢင်းတုၵ်ႉၶႃႈ။ သွင် ႁႂ်ႈလၢတ်ႈထိုင်လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ။ ယဝ်ႉ ႁႂ်ႈလၢတ်ႈထိုင်လွင်ႈၵိူတ်ႇၶိုၼ်ႈ လွင်ႈတီႈမႃး တီႈပဵၼ် တီႈမႃးၶွင်တၢင်းတုၵ်ႉၼၼ်ႉၶႃႈ။ သၢမ် လၢတ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉၶႃႈ။ သီႇ လၢတ်ႈထိုင်လွင်ႈ လွၵ်းလၢႆးၶေႃႈပတိပတ်ႉ ႁႂ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ဢရိယသၸ်ႉၸႃႇ သီႇပိူင်သီႇပႃးၼၼ်ႉၵူၺ်းၶႃႈ။ ၶေႃႈထီႉၼိုင်ႈ တုၵ်ႉၶသၸ်ႉၸႃႇ ၼႆႉပဵၼ်လွင်ႈတၢင်းတုၵ်ႉၶႃႈ။ ၶေႃႈထီႉသွင် သမုတယသၸ်ႉၸႃႇ ၼႆႉပဵၼ်လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉၶႃႈ။ သၢမ် ၼိရေႃးထသဵတ်ႈၸႃႇ လွင်ႈမွတ်ႇႁၢႆၶွင်တၢင်းတုၵ်ႉၶႃႈ။ သီႇ မၵ်ႉၵသဵတ်ႈၸႃႇ ၶေႃႈပတိပတ်ႉႁႂ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉတၢင်းသဵင်ႈၶႃႈၼေႃႈ။ ၼႆႉ သီႇပိူင် သီႇၶေႃႈ သီႇပႃးၼႆႉၵူၺ်းၶႃႈ။ ဢၼ်ၸဝ်ႈရႁၢၼ်းသင်ႇၶႃႇၶဝ် ထုၵ်ႇလီလၢတ်ႈၶႃႈၼေႃႈ။ ပေႃးဝႃႈ ၸဝ်ႈရႁၢၼ်းသင်ႇၶႃႇၶဝ်ၵေႃႈ လၢတ်ႈၵႂၢမ်း မိူၼ်ၸိူင်ႉၼင်ႇ လၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း၊ လၢတ်ႈလွင်ႈသိုၵ်းလွင်ႈသိူဝ်၊ လၢတ်ႈလွင်ႈၵၢၼ်တိုၵ်းသိုၵ်း၊ လၢတ်ႈလွင်ႈၼမ်ႉလိၼ်ႁိၼ်ၽႃ၊ လၢတ်ႈလွင်ႈၵူၼ်းယိင်းၵူၼ်းၸၢႆး၊ လၢတ်ႈလွင်ႈသတ်း၊ လၢတ်ႈလွင်ႈလုၵ်ႈလိူၼ်၊ လၢတ်ႈလွင်ႈလုၵ်ႈလၢဝ်၊ လၢတ်ႈလွင်ႈလုၵ်ႈတႃဝၼ်း၊ လၢတ်ႈလွင်ႈတွင်ႉၾႃႉ၊ လၢတ်ႈလွင်ႈထိူၼ်ႇပႃႇ၊ လၢတ်ႈလွင်ႈၽႅၼ်ႇလိၼ်၊ လၢတ်ႈလွင်ႈတႃႈၼမ်ႉ ၸိူဝ်းၼႆႉ။ သင်ဝႃႈ ၸဝ်ႈရႁၢၼ်းသင်ႇၶႃႇ လၢတ်ႈလွင်ႈၸိူဝ်းၼႆႉ ပေႃးၼႆၸိုင် ၼႆႉႁွင်ႉဝႃႈ တရိတ်ႉသၢၼ်ႇၵႃႇထႃႇ ၼႆၶႃႈဝႃႈၼႃႇ။ တရိတ်ႉသၢၼ်ႇ ပွင်ႇဝႃႈ သတ်းတရိတ်ႉသၢၼ်ႇ၊ ၵႃႇထႃႇ ပွင်ႇဝႃႈ ၵႂၢမ်းလၢတ်ႈ၊ ပွင်ႇဝႃႈ ၵႂၢမ်းလၢတ်ႈၶွင်သတ်းတရိတ်ႉသၢၼ်ႇ ၼႆၶႃႈ။ သင်ၸိူဝ်ႉဝႃႈ ၸဝ်ႈရႁၢၼ်းပႃးလႂ် ဢဝ်ၵႂၢမ်းသွၼ်ၶွင်ပူႇၸရေး ဢၼ်ၶဝ်တႅမ်ႈဝႆႉၸိူဝ်းၼၼ်ႉၶႃႈၼေႃႈ၊ ဢမ်ႇၸႂ်ႈၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ ပေႃးၼႆၸိုင် ဢၼ်ၼႆႉႁွင်ႉဝႃႈ ပုထုသမၼ၊ ပုထုသမၼ ၼႆၶႃႈၼေႃႈ၊ ပုထုသမၼ ၼႆၶႃႈ၊ ပုထုသမၼ ပဵၼ်သမၼၽြၢမ်းလဝ်ႈဢိုၼ်ႇ ဢၼ်ၵႂၢမ်းထႆး သမၼၽြၢမ်းလဝ်ႈဢိုၼ်ႇ ပဵၼ်သမၼၽၢႆႇၼွၵ်ႈၶွင်သႃႇသၼႃႇၼႆႉၶႃႈၼေႃႈ၊ ဢမ်ႇၸႂ်ႈသမၼၼႂ်းသႃႇသၼႃႇၶွင်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼႆႉၶႃႈ။ တွင်းဝႆႉလီလီၶႃႈၼေႃႈ။ သင်ၸိူဝ်ႉဝႃႈ ၸဝ်ႈရႁၢၼ်းသင်ႇၶႃႇပႃးလႂ် ဢဝ်ၵႂၢမ်းသွၼ်ၽၢႆႇၼွၵ်ႈ ၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၼၼ်ႉ မႃးသွၼ်တႅၼ်းတၢင်ၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ ပေႃးၼႆၸိုင် ဢဝ်မႃးၵႂၢမ်းသွၼ်ၼၼ်ႉ တေပဵၼ် ၼမ်ႉၵႂၢမ်းၶွင်ပူႇၸရေးၵေႃႈယဝ်ႉ၊ ၼမ်ႉၵႂၢမ်းၶွင်သႃႇသၼႃႇၽၢႆႇၼွၵ်ႈ မိူၼ်ၸိူင်ႉၼင်ႇ သႃႇသၼႃႇၽီ သႃႇသၼႃႇတၢင်ႇမဵဝ်းၸိူဝ်းၼၼ်ႉၶႃႈၼေႃႈ၊ ဢဝ်ၵႂၢမ်းသွၼ်ၶွင်ၶဝ်ၸိူဝ်းၼၼ်ႉ မႃးပိုၼ်ၽႄႈတႅၼ်းတၢင်ၵႂၢမ်းသွၼ်ၽြႃးပဵၼ်ၸဝ်ႈ ပေႃးၼႆၸိုင် ၸဝ်ႈရႁၢၼ်းပႃးၼၼ်ႉၵေႃႈ ၸိုဝ်ႈဝႃႈပဵၼ် ပုထုသမၼ ၼႆၶႃႈ။ ပဵၼ်သမၼၽြၢမ်းလဝ်ႈဢိုၼ်ႇ၊ ပဵၼ်သမၼၽၢႆႇၼွၵ်ႈသႃႇသၼႃႇၶွင်သမ်ႇမႃႇသမ်ႇပုတ်ႉထၸဝ်ႈၶႃႈ။ ဢမ်ႇၸႂ်ႈသမၼၶွင် ဢၼ်ပဵၼ်တပႄးတပၢၼ်း ဢၼ်ပဵၼ်လုၵ်ႈႁၵ်ႉၶွင်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈယဝ်ႉၶႃႈ။ ဢၼ်ၼႆႉတွင်းဝႆႉၶႃႈၼႃႈ။ ၸဝ်ႈရႁၢၼ်းၶဝ်ထုၵ်ႇလီပိုၼ်ၽႄႈ ၼၼ်ႉမီးယူႇသီႇပိူင်သီႇၶေႃႈ ၼၼ်ႉၵေႃႈ ပိုၼ်ၽႄႈလွင်ႈတၢင်းတုၵ်ႉ ႁႂ်ႈလၢတ်ႈထိုင်လွင်ႈတၢင်းတုၵ်ႉ ႁႂ်ႈလၢတ်ႈထိုင်လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ ႁႂ်ႈလၢတ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉ လၢတ်ႈထိုင်လွင်ႈလၢႆးၶေႃႈပတိပတ်ႉ ႁႂ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉ ၼႆၵူၺ်းၶႃႈ။ လိူဝ်သေၼႆႉယဝ်ႉ ပဵၼ်တရိတ်ႉသၢၼ်ႇၵႃႇထႃႇ၊ လိူဝ်သေၼႆႉယဝ်ႉ ပဵၼ်ပုထုသမၼၶႃႈ။ ဢၼ်ၼႆႉၵေႃႈ ၶႃႈယွၼ်းၽၢၵ်ႇထိုင်ပီႈၼွင်ႉၶဝ် ဢဝ်ၵႂႃႇဝူၼ်ႉတူၺ်းၶႃႈၼေႃႈ။ သိၼ်ၶွင်ၸဝ်ႈရႁၢၼ်းၶဝ်ၼႆႉ တင်းမူတ်းမီး 3228 ၶေႃႈ။ ၵွပ်ႈၸိူင်ႉၼၼ်လႄႈ လိူဝ်သေသီႇပိူင်သီႇၶေႃႈ ဢၼ်ၽြႃးပဵၼ်ၸဝ်ႈ သင်ႇသွၼ်ပၼ်တီႈၸဝ်ႈရႁၢၼ်းသင်ႇၶႃႇၶဝ် ႁႂ်ႈမႃးလၢတ်ႈၼၼ်ႉ မီးယူႇသီႇပိူင်သီႇၶေႃႈၼၼ်ႉၵူၺ်း။ ပေႃးလိူဝ်သေသီႇပိူင်သီႇၶေႃႈၼၼ်ႉၵေႃႈ ပဵၼ်တရိတ်ႉသၢၼ်ႇၵႃႇထႃႇ ပဵၼ်ပုထုသမၼ ၼႆၶႃႈ။ တွင်းဝႆႉၶႃႈၼေႃႈ။ ၶႃႈၵေႃႈယွၼ်းလိုဝ်ႈၵႂႃႇတီႈၼႆႈၵွၼ်ႇၶႃႈ၊ ယွၼ်းၵိုတ်းလိုဝ်ႈတီႈၼႆႈၵွၼ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၶႃႈဝူၼ်ႉဝႃႈ ၶလိပ်ႉဝီႇတီႇဢူဝ်ႇဝၼ်းၼႆႉၵေႃႈ ပိင်ႇၺႃႇလၢဝ်ၽွင်ႈၶႃႈယူႇၼေႃႈ။ ဢမ်ႇပဵၼ်ၶႃႈ လႃႇမႃးၶႃႈၼေႃႈ။ သင်ဝႃႈၽႂ်မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ၶႃႈယိၼ်းလီႁပ်ႉတွၼ်ႈ တႃႇတေတွပ်ႇၵႂၢမ်းထၢမ်ၸိူဝ်းၼၼ်ႉယူႇၶႃႈ။ သင်ဝႃႈဢမ်ႇမီးၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။